မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ငိၼ်းသဵင်ၼေႃႈ၊ သဵင်ၵမ်ႈၶႃႈ ၾင်လႆႈလႃႈ။ ငိၼ်းသဵင်ၼေႃႈ၊ သဵင်ၵမ်ႈၶႃႈ။ မႃးၼႆႉ။ မႃးၼႆႉ။ လႆႈယိၼ်းၼႃႇၼေႃႈ။ လႆႈယိၼ်းယဝ်ႉၶႃႈ လႆႈယိၼ်းယဝ်ႉၶႃႈ။ မႂ်ႇသုင်ထႅင်ႈၵမ်းၶႃႈ။ ယွၼ်းဢၶႂၢင်ႉ ၸဝ်ႈၶူးႁဝ်း ယွၼ်းဢၶႂၢင်ႉၶူးႁဝ်းၶႃႈ။ ၶႃႈႁဝ်း တေယွၼ်းဢၢၼ်ႇ ၶေႃႈၵႂၢမ်းၶႅမ်ႉၶႅမ်ႉ ပုၼ်ႈတႃႇၵေႃႉဢၼ်ပိူၼ်ႈဢမ်ႇမေႃလိၵ်ႈ ၵမ်ႈၽွင်ႈ ၵူၼ်းမၢင်ၵေႃႉ ၶဝ်ဢမ်ႇမေႃလိၵ်ႈတႆး၊ ၵူၼ်းမၢင်ၵေႃႉ ၶဝ်ဢမ်ႇလႆႈသွၼ်လိၵ်ႈတႆး။ ၶႃႈၼႆႉ ၶႃႈႁဝ်းမေႃလိၵ်ႈတႆး ပေႃးဝႃႈ ၶႃႈလႆႈႁၼ် ၶေႃႈၵႂၢမ်းၶႅမ်ႉၶႅမ်ႉၼႆႉ ၶႃႈၶႂ်ႈႁႂ်ႈၵူၼ်းလႆႈယိၼ်းၼမ်ၼမ်၊ ႁႂ်ႈၵူၼ်းလႆႈထွမ်ႇၼမ်ၼမ်၊ ႁႂ်ႈၵူၼ်းလႆႈႁူႉၼမ်ၼမ်။ ၶႃႈႁဝ်းၶႂ်ႈႁႂ်ႈပဵၼ်ၸိူင်ႉၼၼ်ၶႃႈ။ ၼႂ်းၸႂ်ၶႃႈၼႆႉ ၶႃႈသူးတွင်းမုင်ႈမွင်းႁႂ်ႈ ၶေႃႈၵႂၢမ်းၶႅမ်ႉၶႅမ်ႉၼႆႉ ႁႂ်ႈၵူၼ်းႁူႉၼမ်ၼမ်၊ ႁႂ်ႈၵူၼ်းလႆႈယိၼ်းၼမ်ၼမ်၊ ႁႂ်ႈၵူၼ်းလႆႈထွမ်ႇၼမ်ၼမ်။ ပေႃးဝႃႈလႆႈထွမ်ႇလႆႈယိၼ်းၼႆႉ ပဵၼ်တၢင်းႁူႉ ပဵၼ်တၢင်းႁူႉ။ တၢင်းႁူႉၼႆႉ မၼ်းမီးၼႂ်းလိၵ်ႈလၢႆး။ ၵူၼ်းမၢင်ၵေႃႉ မၼ်းမေႃလိၵ်ႈၼႃႇ၊ ၵူၼ်းမၢင်ၵေႃႉမေႃလိၵ်ႈ။ ၶႃႈႁဝ်းတေဢၢၼ်ႇ ၶေႃႈၵႂၢမ်းၶႅမ်ႉၶႅမ်ႉ တွၼ်ႈပေႃႈမႄႈပီႈၼွင်ႉၶဝ်။ ပဵၼ်ၶူးႁဝ်းၶႃႈတႅမ်ႈမႃး မိူဝ်ႈ 9 ၸူဝ်ႈမူင်း မိူဝ်ႈပူၼ်ႉ 9 ၸူဝ်ႈမူင်းၼႃႇ၊ မိူဝ်ႈပူၼ်ႉမႃး 9 ၸူဝ်ႈမူင်းၼႆႉၶႃႈ။ ၶႅမ်ႉၵႄႈ။ မႂ်ႇသုင်ၶႃႈ ယွၼ်းဢၶႂၢင်ႉၶႃႈၼေႃႈ။ ၵူၼ်းမိူင်း ၵူႈၸၢဝ်းၶိူဝ်း ဢၼ်ယူႇၸွမ်းၵၼ် ပေႃးဢမ်ႇမေႃႁၵ်ႉၵၼ်သေ ယူႇၸွမ်းၵၼ်ၸိုင် ဝၢၼ်ႈမိူင်းၼၼ်ႉ တေဢမ်ႇၵတ်းယဵၼ်လႆႈ ၼႆၶႃႈ။ ပေႃးဝႃႈႁဝ်းပဵၼ်ၵူၼ်းမိူင်းလဵဝ်ၵၼ် ပေႃးႁဝ်းဢမ်ႇမေႃႁၵ်ႉၵၼ် ပေႃးႁဝ်းဢမ်ႇမေႃၽွမ်ႉၵၼ် ပေႃးႁဝ်းဢမ်ႇမေႃၸွႆႈထႅမ်ၵၼ် ႁဝ်းၵေႃႈလႆႈ လွင်ႈလိူတ်ႇလွင်ႈမႆႈ တေၼၢၼ်းပူၼ်ႉ ဝၢၼ်ႈမိူင်းၵေႃႈ တေဢမ်ႇၵတ်းယဵၼ်ၼႆၶႃႈ။ ၵူၼ်းမိူင်းၵူႈၸၢဝ်းၶိူဝ်း ဢၼ်ယူႇၸွမ်းၵၼ် ပေႃးဢမ်ႇမေႃႁၵ်ႉၵၼ်သေ ယူႇၸွမ်းၵၼ်ၸိုင် ဝၢၼ်ႈမိူင်းၼၼ်ႉ တေဢမ်ႇၵတ်းယဵၼ်လႆႈၼႃႇ။ ဝၢၼ်ႈမိူင်းၵေႃႈ လူဝ်ႇမေႃႁၵ်ႉၵၼ်၊ ၵူၼ်းမိူင်းလဵဝ်ၵၼ်ၵေႃႈ လူဝ်ႇမေႃႁၵ်ႉၵၼ်၊ လူဝ်ႇမေႃၸွႆႈထႅမ်ၵၼ်၊ လူဝ်ႇမေႃၽွမ်ႉၵၼ်၊ လူဝ်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ၵူၼ်းႁိူၼ်းလဵဝ်ၵၼ်ၵေႃႈ လူဝ်ႇမေႃႁၵ်ႉၵၼ်၊ လူဝ်ႇမေႃၽွမ်ႉၵၼ်၊ လူဝ်ႇမေႃၸွႆႈၵၼ်၊ ပဵၼ်ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉတႄႉ ၶူးႁဝ်းတႅမ်ႈဝႃႈ ၵူၼ်းမိူင်းၵူႈၸၢဝ်းၶိူဝ်း ဢၼ်ယူႇၸွမ်းၵၼ် ပေႃးဢမ်ႇမေႃႁၵ်ႉၵၼ်သေ ယူႇၸွမ်းၵၼ်ၸိုင် ဝၢၼ်ႈမိူင်းၼၼ်ႉ တေဢမ်ႇၵတ်းယဵၼ်လႆႈ ၼႆၶႃႈၼေႃႈ။ ၵမ်းၼႆႉသမ်ႉ ဝၢၼ်ႈမိူင်း မိူင်းၼၼ်ႉ တေလိူတ်ႇမႆႈ ၺႃးၽေးသေ လူႉလႅဝ် တူၵ်းသုမ်းၵူၺ်းယဝ်ႉ။ ပေႃးႁဝ်းဢမ်ႇမေႃႁၵ်ႉၵၼ် ပေႃးႁဝ်းဢမ်ႇမေႃၸွႆႈၵၼ် ၼႃႇ ၸၢင်ႈလူႉလႅဝ် ၸၢင်ႈတူၵ်းသုမ်းလႆႈ ၼႆၶႃႈ။ ႁႂ်ႈမေႃႁၵ်ႉၵၼ် ပွင်ႇၸႂ်ၼိူဝ်ၵၼ် ၼပ်ႉယမ် ၼပ်ႉထိုဝ် ယုမ်ႇယမ်ၵၼ် မေႃၸွႆႈထႅမ်ၵၼ်လႄႈ မေႃယူႇသဝ်းၸွမ်းၵၼ်ၼႆ ပဵၼ်သၢႆၸႂ်တႃႇဝၢၼ်ႈမိူင်းၼၼ်ႉ မီးႁႅင်းသေ တေၵတ်းယဵၼ် တေၶိုၼ်ႈယႂ်ႇ ၼႆၶႃႈ။ ႁႂ်ႈမေႃႁၵ်ႉၵၼ် ပွင်ႇၸႂ်ၼိူဝ်ၵၼ် ၼပ်ႉထိုဝ် ယုမ်ႇယမ်ၵၼ် မေႃၸွႆႈထႅမ်ၵၼ်သေ မေႃယူႇၸွမ်းၵၼ် ပေႃးၼႆၸိုင် ပဵၼ်သၢႆၸႂ်တႃႇဝၢၼ်ႈမိူင်း ပဵၼ်သၢႆၸႂ်တႃႇဝၢၼ်ႈမိူင်း မီးႁႅင်းၼၼ်ႉ ပဵၼ်သၢႆၸႂ်တႃႇဝၢၼ်ႈမိူင်း မီးႁႅင်းသေ ၵတ်းယဵၼ်ၶိုၼ်ႈယႂ်ႇ ၼႆၶႃႈ။ ပေႃးႁဝ်းမေႃႁၵ်ႉၵၼ် ပေႃးႁဝ်းမေႃပွင်ႇၸႂ်ၼိူဝ်ၵၼ် ပေႃးႁဝ်းမေႃၼပ်ႉယမ်ၵၼ် ပေႃးႁဝ်းမေႃၸွႆႈထႅမ်ၵၼ် ပေႃးႁဝ်းမေႃယူႇၸွမ်းၵၼ် ပေႃးၼႆ ပဵၼ်သၢႆၸႂ်ဝၢၼ်ႈမိူင်း ပဵၼ်ႁႅင်းဝၢၼ်ႈမိူင်း ပုၼ်ႈတႃႇဝၢၼ်ႈမိူင်းၼၼ်ႉ တေၵတ်းယဵၼ် တေၶိုၼ်ႈယႂ်ႇ ၼႆၶႃႈဝႃႈၼေႃႈ။ ၶႅမ်ႉၸႃႉၶႃႈၼေႃႈ။ ၵမ်ႈၼမ် မိူင်းလႂ်ၵေႃႈ မီးလၢႆၸၢဝ်းၶိူဝ်း ယူႇၸွမ်းၵၼ် ၸႂ်ႈၶႃႈဢေႃႈ။ ႁဝ်းၶႃႈမႃးယူႇမိူင်းထႆးၵေႃႈ မိူင်းထႆးၼႆႉ ပိူၼ်ႈမီးလၢႆၸၢဝ်းၶိူဝ်းၶႃႈဢေႃႈ ၼမ်ၼႃႇၶႃႈ။ တၢင်းတႂ်ႈ ပိူၼ်ႈႁွင်ႉဝႃႈ ဢီႇသၢၼ်ႇ ၼႆၶႃႈဝႃႈ။ တၢင်းၼိူဝ် ပိူၼ်ႈႁွင်ႉဝႃႈ ယူၼ်း၊ တၢင်းၸဵင်ႇၸၢၼ်း ပိူၼ်ႈႁွင်ႉဝႃႈ ၵလႃးဢိသလၢမ်ႇ။ လိူဝ်သေၼၼ်ႉၵေႃႈ မီးထႅင်ႈ ၸၢဝ်းၶိူဝ်းၼမ်ၼႃႇ၊ ပီႈၼွင်ႉၶႄႇၵေႃႈၼမ်ၼႃႇ။ ပိူၼ်ႈမေႃႁၵ်ႉၵၼ် ပိူၼ်ႈမေႃႁၵ်ႉၵၼ် မေႃၸွႆႈထႅမ်ၵၼ် မေႃယူႇၸွမ်းၵၼ် ႁႃၵိၼ်ႁႃယမ်ႉ ႁႃၵိၼ်လဵင်ႉတွင်ႉ ဝၢၼ်ႈမိူင်းၼႆႉ မၢၵ်ႈမီး ၶိုၼ်ႈယႂ်ႇ ၵတ်းယဵၼ်တႄႉၶႃႈဢေႃႈ။ ၶႃႈတေဢၢၼ်ႇထႅင်ႈၵမ်းႁေ ၶႃႈတေၵႂႃႇဢၢၼ်ႇထႅင်ႈၶေႃႈၼႃႇ။ ၵူၼ်းမိူင်းၵူႈၸၢဝ်းၶိူဝ်း ဢၼ်ယူႇၸွမ်းၵၼ် ပေႃးဢမ်ႇမေႃႁၵ်ႉၵၼ်သေ ယူႇၸွမ်းၵၼ်ၸိုင် ဝၢၼ်ႈမိူင်းၼၼ်ႉ တေဢမ်ႇၵတ်းယဵၼ်လႆႈ။ တေလိူတ်ႇမႆႈၺႃးၽေးသေ ၸၢင်ႈလူႉလႅဝ် တူၵ်းသုမ်းၵူၺ်းယဝ်ႉ။ ႁႂ်ႈမေႃႁၵ်ႉၵၼ် ႁႂ်ႈမေႃပွင်ႇၸႂ်ၼိူဝ်ၵၼ် ႁႂ်ႈမေႃၼပ်ႉထိုဝ် ယုမ်ႇယမ်ၵၼ် ႁႂ်ႈမေႃၸွႆႈထႅမ်ၵၼ်သေ ႁႂ်ႈမေႃယူႇသဝ်းၸွမ်းၵၼ်လႆႈၼႆၸိုင် ပဵၼ်သၢႆၸႂ်တႃႇဝၢၼ်ႈမိူင်း မီးႁႅင်း ၵတ်းယဵၼ်ၶိုၼ်ႈယႂ်ႇ ၼႆၶႃႈဢေႃႈ။ ၵမ်ႈၼမ် မိူင်းလႂ်ၵေႃႈ မီးလၢႆလၢႆၸၢဝ်းၶိူဝ်း ယူႇၸွမ်းၵၼ် ၼႆၶႃႈၼေႃႈ။ ဢၼ်ၼႆႉ ၶႃႈတေဢၢၼ်ႇထႅင်ႈၶေႃႈၼႃႇ။ မၼ်းၵေႃႈယဝ်ႉၵေႃႈၼႃႇ။ ဢၼ်ၼႆႉ မႃးထႅင်ႈ မႃးထႅင်ႈ ထႅင်ႈတွၼ်ႈၶႃႈ။ ပေႃးၶႂ်ႈဝၢၼ်ႈမိူင်းမၼ်ႈၵိုမ်း ဢမ်ႇႁဵတ်းႁႂ်ႈၵူၼ်းမိူင်းၵူႈၸၢဝ်းၶိူဝ်း ၽွမ်ႉၵၼ် လႆႈ မၼ်းတိုၼ်းပဵၼ်ပုၼ်ႈၽွၼ်း ၵူၼ်းႁၵ်ႉဝၢၼ်ႈႁၵ်ႉမိူင်း ၵူၼ်းမိူင်းလႄႈ မုၵ်ႉၸုမ်း ဢဝ်ႁၼ်မိူၼ်ၵၼ်ၵေႃႈ ဢမ်ႇထုၵ်ႇ၊ မုၵ်ႉၸုမ်းဢမ်ႇလီၵေႃႈ ပဵၼ်လွင်ႈမုၵ်ႉၸုမ်းၼၼ်ႉၵူၺ်း ဢဝ်မႃးပဵၼ်တၢင်းၽိတ်း ၵူၼ်းမိူင်းၼၼ်ႉၵေႃႈ ဢမ်ႇထုၵ်ႇ၊ ၵေႃႉလႂ်ၽိတ်းၵေႃႈ ၵေႃႉၼၼ်ႉၵူၺ်း မီးတၢင်းၽိတ်း။ ၵဵဝ်ႇလူၺ်ႈလွင်ႈၵၢၼ် တင်ႈမိူင်း ၽႂ်ၽိတ်းၵေႃႈ ဢမ်ႇလူဝ်ႇၽိတ်း၊ ဝႆႉၸႂ်တိုၼ်ႈၵႅပ်ႈတေႃႇႁဝ်း၊ ဢမ်ႇလူဝ်ႇဝႆႉၸႂ်တိုၼ်ႈၵႅပ်ႈၸွမ်း၊ ႁဝ်းလူဝ်ႇဝႆႉၸႂ်ၵႂၢင်ႈသေ ၸုၵ်းယူႇၽၢႆႇဢၼ်ထုၵ်ႇမႅၼ်ႈ ဢၼ်ႁဵတ်းၽိတ်းတေႃႇဝၢၼ်ႈမိူင်းၼၼ်ႉ ပဵၼ်ၽႂ်ပဵၼ်ၸုမ်းလႂ်ၵေႃႈ တေလႆႈႁဵတ်းႁႂ်ႈမွတ်ႇႁၢႆၵႂႃႇယူႇ။ တၢင်းႁၼ်လႄႈတၢင်းဝူၼ်ႉ တၢင်းႁဵတ်းႁဝ်းထုၵ်ႇမႅၼ်ႈ ၸင်ႇတေပဵၼ်ၽွၼ်းလီ တႃႇဝၢၼ်ႈမိူင်း မၼ်ႈၵိုၼ်းယိုၼ်းယၢဝ်းၼႃႇၶႃႈ။ ၶႅမ်ႉၸႃႉၶႃႈၼေႃႈ။ မီးပီႈၼွင်ႉမႃးထၢမ်မၢႆၽူင်းၶႃႈ။ ၶမ်းၵုင်ႇ ပီႈၼႃႉၼႆႉႁႃႉ၊ ၶမ်းၵုင်ႇ ပီႈၼႃႉ။ 9 မူင်းၶႃႈၼေႃႈ၊ လိူၵ်ႈဢဝ်ၶႃႈ။ မႃးၽူပ်ႉၶူပ်ႉၵၼ်ထႅင်ႈၼေႃႈ။ မိူဝ်ႈၼႆႉၵေႃႈ ဢၢၼ်ႇၶေႃႈၵႂၢမ်းၶႅမ်ႉၶႅမ်ႉ တွၼ်ႈထီႉၼိုင်ႈၼႆႉၵွၼ်ႇ။ မႃးၽူပ်ႉၶူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ လၢပ်ႈလီပီမႂ်ႇ လၢပ်ႈလီပီမႂ်ႇ 2024 ႁႂ်ႈလႆႈမီးတၢင်းၵျေႃႇၸႂ်သိူဝ်းၸႂ် ၵူႈၵေႃႉၵူႈၵူၼ်း၊ ႁႂ်ႈၵျူဝ်းလီ ႁႂ်ႈလၢပ်ႈလီ ႁႂ်ႈၵၢၼ်ငၢၼ်းလီ ႁႂ်ႈမီးတႆးၵေႃႉလီ ႁႂ်ႈမီးၵၢၼ်ၵႃႉၵၢၼ်ၶၢႆလီ ႁႂ်ႈမီးငိုၼ်းမီးၶမ်း ႁႂ်ႈမီးတၢင်းႁူႉမႂ်ႇ ၼမ်ၼမ် တိူဝ်းတွၼ်းထႅင်ႈ၊ ႁႂ်ႈမေႃႁၵ်ႉၵၼ် ႁႂ်ႈမေႃၽွမ်ႉၵၼ် ႁႂ်ႈမေႃၸွႆႈၵၼ် ၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈ။